သူင်ႇတႆးၵေႃႈ တမ်းၼွင်ႉသဵင်ႈၶႃႈ။ မႃးလႄႈ မိူဝ်ႈၼႆႉၵေႃႈ ၽႃႉၶႂ်ႈငိုပ်ႈငိုပ်ႈဝႆႉၼႆၶႃႈၼေႃႈ။ တေမႃးလၢတ်ႈၼႄတႆးၵေႃႉၶဝ် ၼႂ်းဝီႇတီႇဢူဝ်ႇၼႆႉတႄႉၵေႃႈ မိူဝ်ႈလဵဝ်ၼႆႉ မိူင်းမၢၼ်ႈႁဝ်း ထူပ်း ၵူၼ်းမိူင်းမၢၼ်ႈၼႆႉ ထူပ်းတၢင်းယၢပ်ႇၽိုတ်ႇဝႆႉၼႆၶႃႈၼေႃႈ။ တီႈဝႃႈမိူင်းမၢၼ်ႈ မိူင်းတႆး ပွတ်းႁဝ်းၼႆႉၵေႃႈ ပိူၼ်ႈတိုၵ်းၵၼ်လႆႈပၢႆႈၽေးၶႃႈၼေႃႈ။ လႆႈပၢႆႈၽေး ပွတ်းမိူင်းမၢၼ်ႈၼႆႉၵေႃႈ လႆႈပၢႆႈၽေး ပၢင်တိုၵ်းၶႃႈၼေႃႈ။ မိူင်းတႆးႁဝ်းၼႆႉၵေႃႈ မိူင်းၵိုင်လၢႆးၶႃႈ လႆႈတိုၵ်းၵၼ် လႆႈပၢႆႈၽေးၶႃႈၼေႃႈ။ ဝၢင်းၸိူဝ်းမႃးၼွၵ်ႈမိူင်း ၵႂႃႇၼွၵ်ႈမိူင်းဝႃႈ မိူင်းထႆးဝႃႈ ၸိူင်ႉၼႆၵေႃႈ လၵ်ႉၶဝ်ႈမိူင်းထႆးလႄႈ ၺႃးထႆးၶဝ်ၺွပ်းၶႃႈၼေႃႈ။ ၺႃးထႆးၶဝ်ၺွပ်း ပဵၼ်တႆး ၸိူဝ်းပဵၼ်တႆး ပဵၼ်ၵူၼ်းမိူင်းမၢၼ်ႈ မိူင်းႁဝ်းၶႃႈၼေႃႈ။ ပဵၼ် ထူပ်းတၢင်းယၢပ်ႇၽိုတ်ႇၸိူင်ႉၼၼ်။ တီႈဝႃႈ တီႈၶႃႈယူႇၼႆႉၵေႃႈ တူႇပၢႆးၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈတၢင်းတႄႉ ပိူၼ်ႈပႆႇႁူႉၸၵ်းတၢင်းၼႆႉၶႃႈၼေႃႈ တူႇပၢႆးၼႆႉ။ တေႃႈလဵဝ်ပိူၼ်ႈ တေႃႈလဵဝ်ၵေႃႈ မီးၵူၼ်းႁူႉၸၵ်းမၼ်းၼမ်မႃးတိၵ်းတိၵ်းၶႃႈၼေႃႈ။ လႄႈ ၸိူဝ်းမႃးတူႇပၢႆးၼႆႉၵေႃႈ မီးၼမ်။ ၶဝ် မိူဝ်ႈတၢင်းတႄႉၵေႃႈ မႃးငၢႆႈ ယဝ်ႉၵေႃႈ ၵၢၼ်ၵေႃႈ ႁႃလႆႈငၢႆႈၼႆၶႃႈၼေႃႈ။ တေႃႈလဵဝ်ၼႆႉ ယွၼ်ႉဝႃႈ မၼ်းမီးတၢင်းယၢပ်ႇၽိုတ်ႇ ယွၼ်ႉၶူဝ်ႇဝိတ်ႉ 19 ၼႆႉၵေႃႈ မႃးငၢႆႈသေတႃႉၼႆၵေႃႈ ၵၢၼ်ၼမ်ႁႃယၢပ်ႇၼႆၶႃႈၼႃႇ။ ၸိူဝ်းမႃးၸွမ်းဢေးၵျႅၼ်ႇ ဝၢင်းၸိူဝ်းၵေႃႈလႆႈၵၢၼ်ယူႇ ၵူၺ်းၵႃႈဝႃႈ ဝၢင်းၸိူဝ်း ၸိူဝ်းမႃးၼႆႉၵမ်ႈၼမ် တေႃႈလဵဝ်ၼႆႉ တေလႆႈဝႃႈ ၵူၼ်းဢမ်ႇမီးၵၢၼ် ဢမ်ႇလႆႈၵၢၼ် လႆႈမႃးၽႅဝ်ဝႆႉတၢင်းၼႆႉ တူၵ်းတၢင်းယၢပ်ႇၽိုတ်ႇ မီးတီႈၵိၼ်တီႈၼွၼ်းၼႆႉ မီးယူႇမွၵ်ႈၶိုဝ်း 300 300 ၼႆၶႃႈ။ ပၢၵ်ႇပၢႆၼႆႉ မီးပေႃးတင်းႁဝ်းၼႆၶႃႈၼေႃႈ။ ၵွပ်ႈပိူဝ်ႈသင်လႃႇ ၸိူဝ်းတႆးၵေႃႉၶဝ်ယွၼ်းမႃးဝႃႈ ႁႂ်ႈ ၶႅၼ်းတေႃႈၸွႆႈထႅမ်ပၼ်ၸိူင်ႉၼႆၸိူင်ႉၼႆၼႆႉ ပေႃးမႃးၽႅဝ်တၢင်းၼႆႉ ၵူဝ်တူၵ်းတၢင်းယၢပ်ႇၽိုတ်ႇၸိူင်ႉၼၼ်ၶႃႈၼေႃႈ။ ၵွပ်ႈၼၼ် မိူဝ်ႈၶႃႈႁွင်ႉမႃးတႆးၵေႃႉၶႃႈ ယွၼ်ႉပိူဝ်ႈၶႃႈပၼ် ဢဝ်ပုၼ်ႈၽွၼ်းလႆႈ တႄႉၶႃႈႁွင်ႉမႃးသွင်ၵေႃႉၶႃႈၼေႃႈ။ ၸိူဝ်းဢၼ်တႆးၵေႃႉၶဝ်ၼႂ်းၾဵတ်ႉပုၵ်ႉ ယွၼ်းမႃးဝႃႈ ယွၼ်းႁႂ်ႈမႃးတၢင်းၼႆႉၼႆႉ ၶႃႈဢဝ်ပုၼ်ႈၽွၼ်းလႆႈ ၶႃႈႁွင်ႉမႃး။ ယွၼ်ႉပိူဝ်ႈသင်လႃႇ ပေႃးမႃး ပေႃးႁႃၵၢၼ်လႆႈ ပေႃးႁႃၵၢၼ်လႆႈ မၼ်းတေတူၵ်းတၢင်းယၢပ်ႇၽိုတ်ႇၶႃႈၼေႃႈ။ တေပၼ်ၵႃႈႁွင်ႈၶႃႈၼေႃႈ၊ ၵႃႈႁွင်ႈ ၵႃႈၵိၼ် မီးယၢင်ႇတင်းၼမ်။ ပေႃးဝႃႈတႃႇတေၵႂႃႇႁႃၵၢၼ်ၵေႃႈ ပေႃးႁဝ်းတၢင်ႇၵၢၼ်ၼႆႉ ႁဝ်းတၢင်ႇၼႂ်းဢွၼ်ႇလၢႆးၶႃႈ။ ပေႃးတၢင်ႇၼႂ်းဢွၼ်ႇလၢႆးၵႂႃႇ ပိူၼ်ႈထူဝ်းႁႃၵၢၼ် ႁဝ်းလူဝ်ႇၵႂႃႇတွပ်ႇဢိၼ်ႇတႃႇဝိဝ်း။ ပေႃးဝႃႈၵႂႃႇ မိူဝ်ႈၵႂႃႇတွပ်ႇဢိၼ်ႇတႃႇဝိဝ်းၼၼ်ႉ ႁမ်ႉတေလႆႈသဵင်ႈၵႃႈမၼ်းႁႅင်းၵၼ်ၼေႃႈ။ ပေႃးဢမ်ႇႁူႉသဵၼ်ႈတၢင်းၼႆၵေႃႈ လႆႈၶီႇၶၢတ်ႈလူတ်ႉၵႂႃႇ တႅၵ်ႉသီႇၵႂႃႇၼႆ လႆႈသဵင်ႈငိုၼ်း။ တႄႉလႆႈၵၢၼ်ၼႆႉ မၼ်းလႆႈယၢပ်ႇ မၼ်းလႆႈသဵင်ႈငိုၼ်းၼမ်ၸိူင်ႉၼၼ်ၶႃႈၼေႃႈ။ ဢၼ်တႄႉၵေႃႈ ဢၼ်ၶႃႈႁွင်ႉမႃးၼႆႉလႄႈ မိူဝ်ႈၶႃႈလိုဝ်ႈ လႆႈလိုဝ်ႈ 2 လိူၼ်ၼေႃႈ၊ 1 ပီၼႆႉ ပဵၼ်လႆႈလိုဝ်ႈ 1 လိူၼ်၊ 2 ပီ 2 လိူၼ် ၶႃႈလႆႈလိုဝ်ႈ 2 လိူၼ်ၼၼ်ႉ ၶႃႈလင်ႁွင်ႉတႆးၵေႃႉမႃး၊ ႁွင်ႉတႆးၵေႃႉမႃးသေ ၶၢဝ်းတၢင်း 2 လိူၼ်ၼၼ်ႉ ၶႃႈတၼ်းဝႆႉၶႃႈၼေႃႈ၊ မီးၶၢဝ်းယၢမ်းတၼ်းလႄႈ ပေႃးဝႃႈပိူၼ်ႈႁွင်ႉဢိၼ်ႇတႃႇဝိဝ်း တီႈၶဝ်ၼႆႉၵေႃႈ ဢွၼ်ၶဝ်ၵႂႃႇသူင်ႇ ၶီႇၸွမ်းလူတ်ႉၾႆးၵႂႃႇၼႆၵေႃႈ မၼ်းငၢႆႈ ဢွၼ်ၶဝ်ၵႂႃႇၶႃႈၼေႃႈ။ လႄႈ မၼ်းမီးတၢင်းယၢပ်ႇၶႃႈၼေႃႈ။ တႄႉၵေႃႈ ၶဝ်ၸိူဝ်းယွၼ်ႉဝႃႈ ၶႂ်ႈမႃးတူႇပၢႆး ၶႂ်ႈမႃးတၢင်းၼႆႉ တေႃႈလဵဝ်ၼႆႉ မၼ်းၵေႃႈယၢပ်ႇဝႆႉ ယၢပ်ႇၽိုတ်ႇဝႆႉၶႃႈၼေႃႈ။ ႁႃၵၢၼ်မၼ်းငၢႆႈငၢႆႈၶႃႈ။ မိူၼ်တၢင်းတႄႉၵေႃႈ မႄႈဢဵၼ်ႇၸိၼ်ႇ တၢင်းမိူင်းမၢၼ်ႈ ပွႆးၸႃးၶႃႈၼေႃႈ ပိူၼ်ႈမႃးႁွင်ႉတၢင်းပုၼ်ႉ ယဝ်ႉၵေႃႈ မိူဝ်ႈၶၢဝ်းၼၼ်ႉ ၶူဝ်ႇဝိတ်ႉပႆႇပဵၼ်ၶႃႈၼေႃႈ။ လႄႈ လႆႈၵၢၼ်တၢင်းၼၼ်ႉ ပိူၼ်ႈဢဝ်ပုၼ်ႈၽွၼ်းတင်းမူတ်းမူတ်းၶႃႈၼေႃႈ။ လႄႈ မႃးၽႅဝ်တၢင်းငၢႆႈငၢႆႈလူမ်လူမ်ၶႃႈၼေႃႈ။ တေႃႈလဵဝ်ၼႆႉတႄႉၵေႃႈ ၶႂ်ႈယၢပ်ႇဝႆႉၶႃႈၼေႃႈ တႆးၵေႃႉၶဝ်။ ပေႃးဢမ်ႇမီးငိုၼ်းၼမ် ပေႃးမႃးၽႅဝ်ၼႆႉၼႆႉ လႆႈတုၵ်ႉၶၸိူင်ႉၼၼ်ၼေႃႈ။ တေႃႈလဵဝ်ၼႆႉ လီႁိုဝ်လႃႇၼႆႉ တေႃႈလဵဝ်ၼႆႉ ၵႂႃႇမိူင်းထႆးၵေႃႈ မီးဝတ်းမီးဝႂ်လႄႈ လၵ်ႉၶဝ်ႈမိူင်းပိူၼ်ႈ ပိူၼ်ႈယုပ်ႈတူၵ်းၶွၵ်ႈၶႃႈၼေႃႈ။ တၢင်းၼႆႉၵေႃႈ မိူၼ်ၼၼ်ၼႆႉၵွၼ်ႇ။ တၢင်းၼႆႉတႄႉၵေႃႈ ပိူၼ်ႈတေႁိုဝ်ၵေႃႈဢမ်ႇႁူႉ လၵ်ႉၶဝ်ႈမႃးၵေႃႈဢမ်ႇၸႂ်ႈၶႃႈၼေႃႈ။ ၶဝ်ႈမႃးၸွမ်း ဝိသိတ်ႉဝီႇၸႃႇ ၸွမ်းမၢႆမီႈပၵ်းပိူင်ၵွၼ်ႇ။ ၵူၺ်းၵႃႈဝႃႈ တီႈယူႇတီႈႁွင်ႈၼွၼ်း ၸွမ်းၶဝ်ဝႃႈၼႆႉ မၼ်းလႆႈပၼ်ၵႃႈမၼ်း 1 လိူၼ်ၼႆႉ 500 600 ၶႃႈၼေႃႈ။ ႁဵတ်းၼႆ လႆႈပၼ်ၵႃႈ ငိုၼ်းႁဝ်းပႃးၼၼ်ႉ မၼ်းမီးၵႃႈ တေႃႇမၼ်းၵုမ်ႇယူႇဢႃႈ။ ပေႃးယူႇၵေႃႉလဵဝ်ၵေႃႈ ၼင်ႇၶႅၼ်းၼႃႇၶႃႈၼေႃႈ။ ပေႃးယူႇၵေႃႉလဵဝ် လႆႈပၼ်ၼမ်ထႅင်ႈၼႆၶႃႈၼေႃႈ။ တေႃႈလဵဝ်ၼႆႉၵေႃႈ တၢင်းၼႆႉၵေႃႈ တူၵ်းတၢင်းယၢပ်ႇၽိုတ်ႇဝႆႉၸိူင်ႉၼၼ်ၼႃႇ။ ၸိူဝ်းၵူၼ်းမိူင်းမၢၼ်ႈႁဝ်းၶဝ်မႃးၼႆႉ သိုၵ်းၶဝ်ၺွပ်းဝႆႉ သိုၵ်းယၢင်ႇၵေႃႈ သိုၵ်းၶဝ်မိူင်းၼႆႉ ပိူၼ်ႈၺွပ်းဝႆႉ ဢမ်ႇၸႂ်ႈပိူၼ်ႈဢဝ်ၵႂႃႇဝႆႉၶႃႈၼေႃႈ။ ၶဝ်တေႁဵတ်းႁိုဝ်ၼႆတႄႉ ၵေႃႈဢမ်ႇပႆႇႁူႉ။ ၶဝ်တေႁႃၵၢၼ်မႅင်ႇႁႃႉ ၼၼ်ႉၵေႃႈ ၶဝ်တေပၼ်တီႈယူႇတီႈၵိၼ်ႁႃႉ ယွၼ်ႉပိူဝ်ႈသင် ငိုၼ်းၶဝ်မူတ်းယဝ်ႉၶႃႈၼေႃႈ။ တႄႉ ပေႃးမီးငိုၼ်းၼႆၵေႃႈ ပိူၼ်ႈပၼ်ယူႇလူး တီႈႁွင်ႈၼွၼ်း တီႈႁွင်ႈၼွၼ်းဝႃႈ မၼ်းမီး ၵၢၼ်ၵေႃႈ ပႆႇလႆႈၼႆၶႃႈၼေႃႈ။ တေႃႈလဵဝ်ၼႆႉ တူၵ်းတၢင်းယၢပ်ႇၽိုတ်ႇဝႆႉ တၢင်းၼႆႉၵေႃႈ တူၵ်းတၢင်းယၢပ်ႇၽိုတ်ႇဝႆႉ ၶႂ်ႈမႃးပွင်ႇလဝ်ႈလၢတ်ႈၼႄတႆးၵေႃႉၶဝ်ၸိူင်ႉၼႆ ဝႆႉၼင်ႇၵွၼ်ႇ။ ၶွပ်ႈၸႂ်တင်းမၼ်းၼွင်ႉသဵင်ႈ ယဝ်ႉၵေႃႈ ၸဝ်ႈလၢႆးၵၢၼ် မီးၵၢၼ်ဝႆႉတၢင်းၼႆႉ ပဵၼ်ၼင်ႇၸွႆႈထႅမ်လႆႈလႄႈ တိုၵ်ႉ တီႈႁွင်ႈၶႃႈ တီႈၶၢၼ်းၶႃႈၼႆႉ တေၵႂႃႇသူင်ႇၶဝ်ႈၽၵ်းၵွၼ်ႇၼႃႇ ႁၢင်ႈႁႅၼ်း ၵေႃႈ ၽႅၼ်ၵၢၼ်ဝႆႉ ၽႅၼ်ၵၢၼ်ဝႆႉ ႁၢင်ႈႁႅၼ်းဝႆႉ တေၸွႆႈမႅင်ႇ ၶဝ်ႈၼမ်ႉတၢင်းၵိၼ်ၶဝ် ဢိတ်းဢိတ်းဢွတ်း ၸိူဝ်းတွင်ႈ ၸိူဝ်းဢၼ်ၽဵဝ်ႈဝႆႉၼႂ်း တီႈၼႂ်းၶွၵ်ႈၸိူဝ်းၼၼ်ႉ ၸိူဝ်း ၸုၵ်းသၢၵ်ႈၶႃႈၼေႃႈ။ တၢင်းၼႆႉ ဝၢၼ်ႈမိူင်းတေႃႈလဵဝ်ၼႆႉ ၵႂႃႇတီႈလႂ်ၵေႃႈ ၸိူဝ်းလႆႈယူႇလႆႈၵိၼ်လီတႄႉ လႆႈၵိၼ်လီယူႇ ၸိူဝ်းတုၵ်ႉၶ တုၵ်ႉၶၼေႃႈ တေႃႈလဵဝ်ၼႆႉ ၸၢင်ႈႁဵတ်းဢဝ်ဢႃႈ ၸိူဝ်းၸွႆႈလႆႈၵေႃႈၸွႆႈ ၸိူဝ်းၸွႆႈလႆႈၵေႃႈ ယႃႇပေသႄႉၵၼ်ၶႃႈၼေႃႈ။ ၶွပ်ႈၸႂ်ၶႃႈ။